မႂ်ႇသုင်ၶႃႈ မိူဝ်ႈၼႆႉမႃးလႄႇတီႈၵႅၵ်ႉသီႇယူဝ်ႇ လွႆပူင်လူႉ ဝဵင်းတႃႈၶီႈလဵၵ်းၶႃႈၼေႃႈ။ မႃးဢွၵ်ႇဢဵၼ်ဢွၵ်ႇႁႅင်း ဢွၵ်ႇၵမ်လင်းၵၢႆးၶႃႈၼေႃႈ ၵမ်လင်းၵၢႆး။ ႁွင်ႉႁႃပူႇၼူၼ်းၼႃႇ ပူႇၼူၼ်းၼႆႉၵေႃႈ မၼ်းယိၼ်းၼႃႇၼၼ်ႉ။ ဢၢႆႈလိင်ႇ လပ်းဢလူဝ်း ဢၢႆႈလိင်ႇ ဢၢႆႈလိင်ႇ မႃးလပ်း ဢၢႆႈလိင်ႇ ဢၢႆႈလိင်ႇ ဢၢႆႈ လပ်းဢႃႈ။ ၼၼ်ႉၶိတ်းၵူၼ်ႈၶိုၼ်ႈၼႃႇဝႃႈ ႁိူၺ်း ပွႆႇႁူးၵူၼ်ႈမႃးၼႃႇဝႃႈ။ ဢၢႆႈလိင်ႇ လိင်ႇ လပ်းဢႃႈ လပ်းဢႃႈ။ ဢေႃႈ မီးမွၼ်ႁူဝ်ဢႃႈ မႃးဢႃႈ ႁႃး မွၼ်ႁူဝ် မႃးဢႃႈ မွၼ်ႁူဝ် ဢၢႆႈလိင်ႇ။ ပၢႆႉပၢႆႉလႄႈ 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 တေမိူဝ်းၼႆႉ ပၢႆႉပၢႆႉလႄႈ ပၢႆႉပၢႆႉၼႆတူၺ်း ပၢႆႉပၢႆႉတူၺ်း ဢၼ်ၼႆႉ မီးတူင်ႇၵူၺ်းၼႃႇၼေႃႈ တႆးၵွင်ႈၵၢင်လႄႈမူႇ တႃႇတူင်ႇ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ရီႇဝိဝ်းၼႄ ၶႃႈၼေႃႈ။ မိူဝ်ႈၼႆႉဝၼ်းထီႉသင်ၵႆ မိူဝ်ႈၼႆႉဝၼ်းထီႉ 9 ဢႃႈ 9 ၼႂ်း 7 လိူၼ် ပီ 2024 ၶႃႈၼေႃႈ။ မႃးဢွၵ်ႇဢဵၼ်ဢွၵ်ႇႁႅင်း ဢွၵ်ႇၵမ်လင်းၵၢႆးၶႃႈၼေႃႈ။ ဝဵင်းလူင်တႃႈၶီႈလဵၵ်းၶႃႈ။ ပိူၼ်ႈတိုၵ်ႉဝူၵ်ႉတၢင်းလူင်းဢႃႈ တီႈၵႃႈၼႆႈၶႃႈၼေႃႈ။ ၼႆႉ ၵႃးဝူၵ်ႉတိုၵ်ႉၵူၵ်ႉၵူၵ်ႉလူင်းဢႃႈ ၵႃႈၼႆႈၶႃႈ။ ၵႃးဝူၵ်ႉၵေႃႈ တိုၵ်ႉဝူၵ်ႉၵႃႈၼႆႈၶႃႈၼႆႉ။ ၼႆႉ ၼႆႉၶႃႈၼႆႉ ၼႆႉ တိုၵ်ႉဝူၵ်ႉၶႃႈၼႆႉ ႁဵတ်းတၢင်းလူင်းၵႂႃႇ တႃႇတႃႇၼႆႉၶႃႈၼေႃႈ။ လူင်းၵႃႈၼႆႈၶႃႈၼေႃႈ။ တၢင်းၼႆႉ မၼ်းတေဢမ်ႇပေႃးၸၼ် ၵႂႃႇပွင်ႇတီႈတႂ်ႈၼႆႉ ပေႃးၶိုၼ်ႈမႃးတီႈတၢင်းၵဝ်ႇၼႆႉ ၶိုၼ်ႈမႃးၵႃႈၼႆႉ ၼႆႉၸၼ်ၼႃႇၶႃႈ။ ယဝ်ႉၵေႃႈပဵၼ် ဢဝ်ဝႃႈ ဢဝ်ဝႃႈ ဢဝ်ဝႃႈၼႆ မၼ်းတေႁဵတ်းႁႂ်ႈဢဝ်လူတ်ႉဢဝ်ၵႃးၶိုၼ်ႈမႃးယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၸင်ႇၵွႆႈၶိုၼ်းမႄးမႃးၶႃႈ။ ၸူဝ်ႈၼၢင်းမိင်ႇမႃးၶႃႈၼေႃႈ။ ၼၢင်းမိင်ႇပႆႇပွၵ်ႈလႄႈ မႃးဢႅဝ်ႇတူၺ်းၼႆ ၸွႆႈၼၢင်းမိင်ႇ ၶႃႈၼႃႈ လၢႆသႅင် လၢႆသႅင်ႁၼ်လၢႆပေႃႈ လၢႆပေႃႈၼေႃႈ။ လၢႆသႅင်ၼႆႉႁၼ်ၼမ်ဢႃႈ။ ၼၢင်းမိင်ႇၼႆႉပႆႇၽႅဝ်ပွၵ်ႈ ဢွၵ်ႇဢဵၼ်ဢွၵ်ႇႁႅင်း ၼိုင်ႈဝၼ်းၼႃႇ ၼိုင်ႈပွၵ်ႈၶႃႈ ပီႈၼွင်ႉၶဝ်။ ပေႃးယူႇတႃႈၶီႈလဵၵ်းလႄႈ တၼ်းဢွၵ်ႇၼႆၶႃႈၼေႃႈ။ ၼိုင်ႈဝၼ်းၼႃႇ ၼိုင်ႈပွၵ်ႈၼႆ ၶိုၼ်ႈမႃးၶႅၼ်းၶႅမ်ႉၶႃႈ ယႃႇတေတူၺ်းလီ။ ဢူဝ်ႈ ဢၢႆႈလိင်ႇၶဝ်ၼွၼ်းၼေႃႈ ၼွၼ်းလပ်းဢႃႈ။ ၸွႆႈဢွၵ်ႇဢဵၼ်ႁႅင်းႁိုဝ်ဝႃႈ ႁႃး ႁိုဝ်ဝႃႈ ဢွၵ်ႇဢဵၼ်ဢွၵ်ႇႁႅင်းၼႆႉ ႁူမ်ႈၼမ်ႉတၢႆပိူၼ်ႈ ဢၢႆႈလိင်ႇၼၼ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်းၶျွင်ႈယူႇထုပ်ႉ ၸၢႆးလူင်ၵႅဝ်ႈ လႄႈ ၶျွင်ႈၽဵတ်ႉ ၸၢႆးလူင်ၵႅဝ်ႈ လႄႈ ၾဵတ်ႉပုၵ်ႉ ၸၢႆးလူင်ၵႅဝ်ႈ ၼႆၶႃႈၼႃႈ။ ယႃႇလိုမ်းတိတ်းတၢမ်းပၼ်သေၵမ်းၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။